မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးလဵၼ်ႈၵဵမ်း Elden Ring ၵၼ် မၢႆ 22 ၶႃႈ။ လႆႈလဵၼ်ႈမႃးလၢႆဝၼ်းၼႃႇ ႁဵတ်းၵၢၼ်ၼေႃႈ။ မၢႆ 21 ၶႃႈ ဢွၼ်မႃးထိုင်ၼၼ်ႉၼႃႇ ၶဝ်ဢွၼ်မႃးလူင်းထမ်ႈၼၼ်ႉၼႃႇ လူင်းယဝ်ႉၼႃႇ။ မႃးတတ်းၶလိပ်ႉဝႆႉတီႈတဝ်ႇယၵ်ႉၼႆႉၶႃႈ မၢႆ 21။ ၵႃႈတေဢွၼ်ၵႂႃႇဢဝ်တဝ်ႇၼႆႉၼင်ႈ ဢဝ် ႁၼ်ၶႃႈလႃႇဝႃႈ။ ဢဝ်ၼင်ႈလႆႈဢႃႈၼႆဝႃႈ။ ဢမ်ႇႁၼ်ႁူဝ်ပီလူင်မၢင်ၼႃႇ။ ယဝ်ႉဢႃႈ ဢမ်ႇႁၼ်ၵေႃႈ။ ပပ်ႉၵႂႃႇၵိူတ်ႇၼႂ်းၵၢၼ်မၢင် ၵႂႃႇသူႈမၢင်ၵွၼ်း သိုၵ်းမၢင်ၵွၼ်း ဢဝ်လၢပ်ႇ ၽၵ်းတူ ၼႆႉယႃႇ လုၵ်ႈၶလီးၵေႃႈ ၶဝ်ႈၵႂႃႇဝႃႈ။ ယွၼ်းတဵမ်ၼိူဝ်ႉတဵမ်တူဝ်ဢိတ်း။ လၢပ်ႇႁႅမ်ႁႅမ်ဢမ်ႇႁူႉၼႃႇ။ ဢပ်ႉလႄႇဝႄႇ ဢူဝ်ႈ ၶႃႈလိုမ်းသႂ်ႇမႁႃရုၼ်းၼႃႇ။ ဢူၺ်း လဵၼ်ႈမႃးပဵၼ်လၢႆတွၼ်ႈၼေႃႈ လိုမ်းသႂ်ႇဢႃႈ။ ဢဝ်ၼႆႉၵႂႃႇၼၼ်ႉလႄႈ။ မၢင်မၢင်ၵွၼ်ႇ။ လိုမ်းပိၼ်ႇၶႂၢမ်းၸွင်ႇၸမ်ဢႃႈ။ ဢဝ်လူဝ်ႇသတ်ႉထႃး 13 မီးသတ်ႉထႃး 13 ၵေႃႈဢမ်ႇလႆႈ။ သႂ်ႇၶိူင်ႈလၢင်ႉဢႃႈ ႁႂ်ႈထိုင် 13 ၽိူမ်ႉၵႃႈသတ်ႉထႃး ဢၢင်ႈလႆႈဢဝ်ၼၼ်ႉလႄႈ။ ၵႂႃႇႁုမ်ႈႁူဝ်မၢင်ၵွၼ်ႇၼႆႉလူး လႆႈပဵၼ်ပဵၼ်မူတ်း။ ၵႂႃႇသေႃးၶဝ်ႈမႁႃဝိတ်ႉထယႃလႆး ယူႇတၢင်းလင်ၼၼ်ႉလႄႈ ဝႃႈၶႂ်ႈမၢင်မၢင်ၵွၼ်ႇၵေႃႈ ငွႆးငွႆးၵေႃႈ ဢဝ်ၵႂႃႇသေႃးၵေႃႈ ၵႂႃႇပဵၼ်ၽၵ်းတူလႆႈၼႃႇ။ ၼၼ်ႉၼႃႇ ၶႂ်ႈမၢင် လူပ်ႉ လူပ်ႉ လူပ်ႉ။ ဢဝ် ၶဝ်ႈႁႅင်းၼႆႉ။ ၸဵပ်း ၸဵပ်း ၸဵပ်း။ လႅၼ်ႈၽၼ်းႁူဝ်။ မၼ်းတေဝိၼ်လႃႈ ဢဝ်ဝိၼ်လႃႈ။ ၶဝ်ႈၵႆႉလူင်းၼႃႇ။ ပၼ်ၼႆႉ ၵူၼ်းထႆးၵမ်းဝႃႈ။ ဢဝ်ႁူဝ်လူင်းမႃး။ ဢေႃႈ လဵဝ်ယိုၼ်ႈထႆႇဢႃႈ။ ဢူၺ်း ၵၼ်လွၵ်ႇၸိူင်ႉဝႃႈ။ ၵူၼ်းထႆးဝဵတ်ႉသႂ်ႇ။ ႁၼ်ႁူင် ႁႃႉ။ ၸိပ်းႁၢႆယဝ်ႉဢႃႈ။ ဢူဝ်းႁူဝ်း ၸၢင်ႈၶီႇမႃႉလႆႈဢႅပ်ႇၵွႆဢဝ်ၼႃႇ ႁႂ်ႈၶီႇမႃႉဝႆႉလူး။ လႆႈႁူဝ်ၸႂ်မင်းၵွၼ်းမႃး ၽႂ်ၶႂ်ႈဢဝ်ၵႂႃႇလႅၵ်ႈၵေႃႈ လႅၵ်ႈလႆႈၶႃႈၼႃႇ။ တႃႇလဵၼ်ႈသၢႆသတ်ႉထႃးၵေႃႈ လႅၵ်ႈဝဵတ်ႉမင်းၵွၼ်းလႆႈ။ ၼႆႉၶႃႈၼႃႇ ၵုၼ်ၸႄႈလၢပ်ႇႁိၼ်။ ၵုၼ်ၸႄႈလၢပ်ႇႁိၼ် ၶဝ်ႈႁႃလႆႈ။ ၶႃႈယၢမ်ႈမႃးပိုတ်ႇဢဝ်ၼႃႇ၊ ၶႃႈယၢမ်ႈၶိုၼ်ႈမႃးလႄႇတူၺ်းဢဝ်လႄႈၼႃႇ။ လိူဝ်ပွတ်းၼၼ်ႉ မႃးလႆႈၵႃႈ ပွတ်းတူၼ်ႈမႆႉယႂ်ႇဝၼ်း။ ၶွၵ်ႈၼႆႉၵေႃႈ ဢမ်ႇလႆႈလူင်း၊ လူင်းယဝ်ႉၵေႃႈ မႃးလႄႈ မႃးၵေႃႈ ဝွတ်ႇဢသဝိၼ်းၶႃႇလီးယႃး။ ပဵၼ်ငႆလႄႈပီႈ။ ဢူဝ်ႈ မႆႈတူၼ်။ ၼင်ႈထမ်ႇမႆႇလဝ်ႈ။ တေၼင်ႈႁႅင်းၶႃႈ။ လႆႈယၢင်ႈမႃး ဢမ်ႇႁူႉမိူဝ်ႈလႂ် လိုမ်းတူၺ်း ၵုမ်ႇတူၺ်းၼင်ႈၼႃႇ။ မီးၵူၼ်းႁွင်ႉၵႂၢမ်း မၼ်းပဵၼ်မိင်ႈဢၼ်ၼၼ်ႉၼႃႇ။ ၵႂၢင်တူၼ်ႈမႆႉယႂ်ႇၼႆႉၵွၼ်ႇ။ မႁႃလႆး။ မီးၽွၼ်းပၼ်ၵဵပ်းၼႃႇ ၵဵပ်းပၼ်ၵဵပ်း ပၼ်လိုဝ်ႈ။ ၵူတ်းၽွၼ်းဝႆႉၵွၼ်ႇ ၵူတ်းတၢႆ။ လုင်းဢႅတ်ႉၵႃႇ မႃးမၢင်ႁဝ်း။ လႆႈႁွၵ်ႇမႆႉ ဢဝ်ၵေႃႈလႆႈဢငုၼ်ႇသႃႇဝီႇလီႇမႆႉ ဢငုၼ်ႇလုၵ်ႈတႃၵူၼ်း ဢေႃႈ ပၼ်ၼွင်ႉႁႆႈယိတႃႉ ၸႂ်ႈယဝ်ႉ ယဝ်ႉဢႃႈ။ မိူၼ်လုၵ်ႈၼႃႇ မိူၼ်ဢီႇလီၼႃႇလီလီ ႁႆႈယိတႃႉ ယူႇၼႆႉၼႆႉ ၼႆႉ ႁႆႈယိတႃႉ ၽူႈတၢမ်းႁႃသႅင်ၾႆးဝႃႈ ဢဝ်ၵႂႃႇပၼ်ၼွင်ႉႁႆႈယိတႃႉ ၼွင်ႉႁႆႈယိတႃႉ လႆႈပႆတၢင်းၵႂႃႇထႅင်ႈ လုၵ်ႈၸိၼ်ႉၼိူဝ်ႉလိပ်း လုၵ်ႈၸိၼ်ႉၼိူဝ်ႉလိပ်း မိူၼ်ၸိူင်ႉၼိူဝ်ႉၵွၼ်ႈၼႃႇ ၼိူဝ်ႉၵွၼ်ႈၼိူဝ်ႉလိပ်းၼႆႉ။ ယႃႇဝႃႈၶႃႈလိုမ်းၼင်ႈဢဝ်ၶူတ်ႇလိူတ်ႈၼႃႇ။ တၢင်းၼၼ်ႉမီးထၢင်ႇ တၢင်းလူင်းဢႃႇထၢင်ႇ မႆႉမွၼ်ႇၸီႇၵႂႃႇဝႃႈၼႆ။ လႆႈၶွင်ယင်း လႆႈထႅင်ႈတူဝ်။ မႅင်းၵပ်းပုၼ်ႈၼႆႉ မႅင်းၵပ်းပုၼ်ႈ။ တဵမ်တဵမ်ႁူဝ် လႅဝ် လႅၵ်ႈလႅဝ်။ တၢႆသႃႇပီႇ။ လဵၵ်ႉပႅပ်ႇၼႆႉ ယုမ်ႇၼႆႉ ၵႃႈၼင်ႇၵႃႈမၼ်းယဝ်ႉ။ ႁႃႉ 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 ႁႃႉ။ ဢူဝ်ႇၶေႇ လူင်းၵႂႃႇထမ်ႈၵွၼ်ႇ ၵမ်းၼႆႉ မႃးတၢင်းၼႆႉ။ လူင်းၵႂႃႇၶဝ်ႈသူႇသၢၼ်တႂ်ႈလိၼ်။ ဢူၺ်း မၼ်းတေႁၢႆဢႃႈ။ ဢိူဝ်ႈ တၢႆ။ ၼႃႈ တေဢဝ်ၶႃႈတၢႆပႅတ်ႈမႃး ဢဝ် ၸဝ်ႈလိူဝ်။ ဢူဝ်ႈ မႃၼၢင်းလိူင်လိူတ်ႈ မၼ်းၼမ်ႁၼ် ပီႈသၢင်ဢီးၼွင်ႉဢႃႈ လိူင်လိူတ်ႈလွင်ႈ မိူင်းမူဝ်း ဢဝ်ၼႆႉၼႃႈ ထႅင်ႈတူဝ်သွင်တူဝ်ၼႆႉ ဢိူဝ်ႈ တၢႆၽွမ်ႉၵၼ်ၼႃႈၶႃႈ ၶိူဝ်း ၼၢပ်ႇၶႃႈယၢဝ်းဢႃႈ မူဝ်းၽီလူင်ဢႃႈ။ ႁူပ်ႉၽီလူင်။ ႁူဝ်ၼႃႈၽီ ဢၼ်ၼႆႉႁၢင်ႈၵဵပ်းဝႆႉယူႇၼႃႇ လႄႈၵႂႃႇၶဝ်ႈသူႇသၢၼ်ၶႃႈ။ သူႇသၢၼ်ဝီရၸူၼ်းလႅၼ်ၵႆ။ ၸႂ်ႈယဝ်ႉလႃႈလီဝႃႈ သူႇသၢၼ်တႂ်ႈလိၼ် တႂ်ႈလိၼ်သုတ်းထၼူၼ်ဝႃႈ သူႇသၢၼ်တႂ်ႈလိၼ်သုတ်းတၢင်းၼႆၶႃႈဝႃႈ ထၢမ်ဝႃႈ။ ဢပ်ႉလႄႇဝႄႇလႆႈထႅင်ႈၶႃႈၼႃႈ။ ဢပ်ႉသတ်ႉထႃး 13 ပေႃးၶၢမ်ႇသႂ်ႇဢၼ်သတ်ႉထႃးၼႆၵေႃႈ ၸႂ်ႉၵႃႇထႃႇလႆႈၶႃႈ၊ ၵိၼ်ၵႃႇၸႂ်ႉတၢင်ႇမဵဝ်းၵေႃႈလႆႈၶႃႈၼႃႈ။ ၸႂ်ႉလၢပ်ႇယႂ်ႇလၢပ်ႇယၢင်ႇသွင်ပၢႆ ၸိူမ်ၽလင်းၸူမ်တီတူၵ်းၵပ်း ၼႆဝႃႈၼႃႈ။ သႂ်ႇဢၼ်လီ သႂ်ႇဢၼ်လႂ်လီၶႃႈဝႃႈ၊ သႂ်ႇဢၼ်ၽႂ်လႆႈမႆႈၶႃႈ။ ယင်းလိူဝ် မၢင်ၶႃႈယွမ်းၶိုင်ႈၼေႃႈ။ ယွၼ်းပိုတ်ႇၽႆးၵွၼ်ႇ။ လႅၼ်ႈၵႂႃႇလႅၼ်ႈမႃး ၵေႃႈၵႅၵ်ႉၵႅၵ်ႉ။ ပတူ ငၢတ်ႈ ပိုတ်ႇဢွၵ်ႇ။ ၽၵ်းတူယင်းပိုတ်ႇဢွၵ်ႇမူတ်း။ ၵပ်းလၵ်းဢိူဝ်ႈ။ ၼႆႉ ႁူးမီးၼႆႉ သၢမ်ဢၼ်။ ႁူးယိုဝ်းၵပ်းလၵ်းၶႃႈၼၼ်ႉၼႃႇ ဝႃႈၽႂ်ယဵပ်ႇလႆႈ ၺႃးယိုဝ်း ၺႃးယိုဝ်းဢၼ်ၼၼ်ႉ ၺႃးမိူၼ်ယၢင်ႇပိူၼ်ႈၵၢင်ႇ။ ၶွင်မႃးၼႆလီဝႃႈ ၶွင်မႃးၼမ်။ ၼၼ်ႉၼႃႇၶႃႈ ဝႃႈလႄႈ မီးထႅင်ႈၼႂ်းထႅင်ႈတူဝ်ၼႆႉ။ တၢင်းၼိူဝ်တႄႉ ဢမ်ႇမီးၶႃႈယဝ်ႉ။ တူႇလီထႁၢၼ် လေႇယႃႇ လူႇၶႃႇလီႇ တူႇလီသိုၵ်းႁၢၼ်ၼႃႇ။ ဢဝ် မီးတၢင်းၵႂႃႇၶႃႈလႃႈႁႃႉ။ ဢေႃႈ ၽႂ်တေႁူႉဝႃႈ မီးတၢင်းႁဵတ်းၼၼ်ဝႃႈ။ ပိုတ်ႇ ပိၼ်ႇဢၼ်ၼႆႉ သႂ်ႇဢၼ်လုတ်ႇလိူတ်ႈလႆႈၵမ်း။ ႁဝ်းၶႃႈတႅင်းတွင်ႉ ၽၼ်းတွင်ႉ ၽၼ်းႁွင်ႇ လႆႈ လႆႈလုတ်ႇလိူတ်ႈၶိုၼ်း။ ၶႃႈထႃႈ บุกสุนัขเฝ้ายาม မီးတၢင်းလပ်ႉဢဝ်ဝႃႈ။ မီးတၢင်းလပ်ႉဢဝ် ပႆၵႂႃႇတၢင်းလႂ်လႃႇၵေႃႈ မႃးၶႃႈ။ ယိၼ်းသဵင်မၼ်းတူဝ်ၼႆႉဢႃႈ။ ၼႆႉ လုတ်ႇလိူတ်ႈမႃးဢိတ်း။ လႆႈၵွင်ႈႁၢင်ႈလိုၼ်းမႃး ႁႅင်းၸႂ်ထႅင်ႈ။ ပေႃးတၢႆၼႆႉ ႁၢႆၵႂႃႇၵႃႈၼၼ်ႉၼႃႇ၊ ပေႃးဢမ်ႇတၢႆ တေဢမ်ႇႁၢႆ။ မၼ်းယင်း ၶႃႈလႆႈ လေႇဝႄႇမႃး ၽီႇၽီႇ သွင်သၢမ်လေႇဝႄႇ။ တၢင်းလပ်ႉ တၢင်းလွင်ႈႁူၼ်ၼမ်ၼႃႇႁေး။ ႁူဝ်ထိုင်ႁွင်ႈပွတ်းၼႃႇဝႃႈ။ မၼ်းတေၺႃးပွတ်းယၢင်ႇဝႃႈ။ သထႃႇၼ FP ၶႃႈ မီးၵႃႈဢေႃႈ။ FP မီး 120 ၸႂ်ႉ ၸႂ်ႉဢၼ်ၼၼ်ႉလႄႈယူႇ။ ၼႆႉၸႂ်ႉ FP 100 ၼႆႉ 104 ဢေႃႈ ၸႂ်ႉလႄႈဝႃႈ။ ဢသဝိၼ်ႁူဝ်ၶၢတ်ႇ လူႇထဵဝ်ႁူဝ်ၶၢတ်ႇ။ ၼႆႉ တႃႇမႆႈၸႂ်လၢင်ႉတဵင်ႈၵွၼ်ႇၶႃႈၼႆႉၼႃႇ ၶဝ်ႈၼႃႇ။ တၢႆ ၶုၼ်ၸဝ်ႈ ၶွပ်ႈၸႂ်ယႂ်ႇၼမ်။ ဢူဝ်း လိူတ်ႈၼိုင်ႈလဵဝ်လႃႈ။ ဢူဝ်း ၶႃႈဝႃႈဢဝ်လႄႈ။ ဢေႃႈ ၶႃႈၵေႃႈဢမ်ႇႁူႉ ၶႂ်ႈတေဝႃႈ မၢင်ၶိင်းလႄႈၼႃႇ ၸွင်ႇလႆႈမႃးမၢင်ႁွႆၼႆ။ ဢူဝ်းႁူဝ်း လႆႈထူႇလီႇၸွမ်ဝဵတ်ႉ ႁိၼ်ၸရၢတ်ႇမႃးဢၼ်ၼိုင်ႈတူဝ်။ ၶႃႈတိုၵ်ႉဝႃႈ ယိၼ်းၸူမ်း ဢသဝိၼ်လူႇထဵဝ် ဢသဝိၼ်ႁူဝ်ၶၢတ်ႇလူႇထဵဝ်မႃးၸွႆႈ ယိၼ်းၸူမ်းယႂ်ႇၼမ်ၼမ်ၶႃႈ။ ဢူဝ်ႇၶေႇ မူတ်းယဝ်ႉၶႃႈၼႃႇ ဢွၵ်ႇထမ်ႈ။ ႁၼ်လၢဝ် ႁၼ်လိူၼ် ႁၼ်လၢဝ်ဢိတ်း ႁၼ်ၼမ်ႉပၢင်ႇလၢႆဢိတ်း။ မိူဝ်ႈၶႃႈလူင်းမႃး လိူင်လိူတ်ႈဝႅင်ႇဢမ်ႇႁူႉ။ ၼိင်ႇၼႆႉလႄႈ ၶိုၼ်းၵိူတ်ႇၶိုၼ်းလႃႇဝႃႈ။ တၢႆၶူႈ ၵွင်မိုဝ်းၽူႈၽိထၵ်း။ ၵွင်မိုဝ်းထႅပ်ႈၽိထၵ်း ၸွင်ႇၸႂ်ႈ ၸွင်ႇၽႂ်ႁူႉၸၵ်း ထႅပ်ႈၽိထၵ်းဢႅတ်ႉသႃႉၶႃႈ။ ထႅပ်ႈၽိထၵ်းဢႅတ်ႉသႃႉ ထၢင်ႇလီလဝ်ႈထူၼ်ႈၼႃႇ လင်ထူၼ်ႈဝၼ်းၼၼ်ႉ။ ၶႃႈ ပၵ်းသဝ်ယင်းဝႆႉပုၼ်ႉဝႃႈ ဢဝ်ဢွၵ်ႇၵွၼ်ႇ ၵိတ်ႉႁူၵိတ်ႉတႃ။ ဢၼ်ၼၼ်ႉပဵၼ်ႁေႃၶႂၢႆးယၢင်ႇႁႅင်းဢေႃႈၼၼ်ႉ။ ဢေႃႈ။ ဢၼ်ၼႆႉလိူဝ် ဢၼ်လိူဝ် ပၵ်းမူတ်းသၢမ်သီႇလုၵ်ႈ။ ဢူဝ်ႈ တၢင်းၼႆႉမီးပွတ်း ၽူႈၽိထၵ်းၽိုၵ်းသႃၶႃႈၼႆႉၼႃႇ ပဵၼ်ပွတ်းတူၼ်ႈမႆႉ ၽွင်ႈတႆးၵေႃႉမႃးၸႂ်လႄႈ။ ၼႆႉမီးမုၼ်းၼႆႉ ၼႆႉလွၵ်ႉပဝ်ႇႁၼ် ႁွင်ႉဢႃႇသဝိၼ်းလူႇထဵဝ်မႃးၸွႆႈၵႂႃႇ။ ဢေႃႈ ဢၼ်ၼၼ်ႉႁဝ်းမူတ်း တိူမ်း FP ၼႃႇ FP ဢမ်ႇပေႃး ဢမ်ႇႁွင်ႉလႆႈမႃးၶႃႈ။ ဢူဝ်ႈ ဢေႃႈ ၶၢမ်ႇႁၼ်လူးဝႃႈ ၵူမႄႈမၼ်းလပ်းလႃႇလူး တၢႆ ၵိူတ်ႇၸမ်ၸမ်ၼႆႉ ၵမ်းၵႆႈဢိုင်ႇဢႃႈ။ ပိၼ်ႇမႃးပဵၼ်ၵၢင်ဝၼ်းၼႃႇ ႁၼ်တဝ်ႁၼ်တႃဢိတ်း တူဝ်ၼၼ်ႉလႆႈထႆးယဝ်ႉ မႃးၵဝ်းၼွႆႉယဝ်ႉ။ ဢူဝ်ႈ ပေႃးၼႆႉ ပေႃးႁွင်ႉဢဝ်ၼႆႉ ဢၼ်ၼၼ်ႉၶႃႈႁၢႆဢဝ်လူး။ ယင်းႁွင်ႉဢဝ်မၢင်ၵွႆးၵေႃႈလႄႈ ၸႂ်ႈၼႃႇ ၵဵပ်းလုၼ်းၵွၼ်ႇ။ ၽူမ်လပ်းတိၵ်းတိၵ်းဢႃႈ။ ဢိူဝ်ႈ ၵႂႃႇတၼ်း တၼ်း။ တၢႆဢဝ်ၶႃႈယဝ်ႉပီႈ။ တၢင်းဢုမ်ႈ ဢၼ်ၼႆႉတႅၵ်ႇ လပ်းတႃၶႃႈလႄႈ ဝႃႈလႄႈ ၸုမ်းၵႂႃႇလႄႈ လႆႈယႃႇၽလိၵ်ႈၵႅဝ်ႈတႅၵ်ႇလၢဝ်ႉမႃး ႁႂ်ႈမႃးသွင်ဢၼ် တႃႇဢၼ်တၢင်းၼိူဝ်ၼႆႉ မႃးဢၼ်ၶိုၼ်ႈတၼ်း ႁေး။ ပၼ်ႇလႄႈ ၶႃႈၶိုၼ်းပၼ်ႇမၼ်းၵမ်းဝႆႉ တၢႆယဝ်ႉ ဝေးႁိဝ်း မႃးၼႆႉၶႃႈလႄႈ ပီႈဢလူၺ်ႈ လိူၼ်ယွမ်းပဵၼ်ၶိုင်ႈ ၼႃႇ ပၢႆႈ ငၢင်ႈၼၢတ်ႈ ငၢင်ႈၼၢတ်ႈၼႃႇလူး။ ၸုတ်ႇၶွပ်ႇမႅပ်ႇဝႃႈဝႃႈ တၢင်းၼၼ်ႉ တၢင်းၶႃႈလူင်းၵႂႃႇမိူဝ်ႈၵႆႈၼၼ်ႉၼႃႇ တၢင်းၶႃႈလူင်းဢႃႇတမ်ႇမိူဝ်ႈၼၼ်ႉ လူင်းဢႃႇတမ်ႇ တမ်ႇသုတ်းထၼူၼ် ၼႆယဝ်ႉ။ ဢူဝ်ႇၶေႇ မီးႁၢင်ႈပၼ်ၵဵပ်းဝႆႉယဝ်ႉၸွမ်းၼႆ။ ငွၵ်ႈငႅၵ်ႈတူၺ်းၼႆႉ ယင်းႁိုင်မီး။ ႁိူၺ်း ငႃးလႆႈတူၵ်း ငႃးလႆႈတူၵ်းၵႂႃႇၵွႆ။ ငွၵ်ႈငႅၵ်ႈတူၺ်း ဢိၵ်ႇ ၽိူဝ်ႇမီးထမ်ႈ ၽိူဝ်ႇမီးထမ်ႈ ၽိူဝ်ႇမီးတဝ်ႈသူင်ၶမ်းၼႆႉ ၽူၼ်တူၵ်းလႃႇဝႃႈ။ တၢႆၵွင်ၵၼ်ၼၼ်ႉၼႆလႃႈၶိူဝ်း ႁၵ်ႉၵၼ်ၼေႃႈ။ ၺႃးႁေႃၶွႆးထႅင်ႈ ႁေႃၶွႆးလႅၵ်ႈသွႆႈထႅင်ႈ ႁႃၼၼ်ႉႁႃလႄႈ။ ၶေႃၸဝ်ႈပၼ်ယႃႇ ယင်းဝႃႈ ၶေႃၸဝ်ႈဝႃႈပၼ်ယႃႇ ဢေႃႈ ပွၵ်ႈၸႂ် မီးၵေႃႉလႂ်ၶိုၼ်းၼႃႇ။ ဢူဝ်ႇၶေႇ မိူဝ်ႈလဵဝ်လႆႈပႆၶိုၼ်းလႆႈၶႃႈ ၵႆႉမႃးၶိုၼ်းဢဝ် ပေႃးၶႃႈလႆႈဢၼ်ၶိုၼ်းၼေႃႈ။ တေလႆႈမီးၸႂ်ႉထၢင်ႇ ၸႂ်ႉထၢႆႇႁႂ်ႈၶိုၼ်းၼၼ်ႉ ႁႃၼႃႇထၢင်ႇလႆႈ။ ထမ်ႇမတေႇၼၢင်းၽပ်ႉၽဵင်း ဢဝ်မႃးလႄႈ။ ဢၼ်ၼႆႉဢႃႈ တေႃႇ ၸႂ်ယွႆႈ ၶမ်ၼပ်ႉလူၺ်ႈၶႂၢမ်းၶဝ်ႇရူပ်ႉ။ ၼၼ်ႉၵဵဝ်ႇယင်ၵၼ်ၼႃႇ။ တေပဵၼ်ၸိူင်ႉႁိုဝ်ဝႃႈ။ ၽႃႇဝၼႃႇ ၶဝ်ဝႃႈ ဢမ်ႇၵဵဝ်ႇ ပႆႁႃဝိထီးလႆႈမၼ်းမႃးဢဝ်မႂ်ႇ။ မိူဝ်ႈလဵဝ်လႆႈပွႆႇဝႆႉၼႆႉ မၼ်းၵေႃႈၼေႃႈဝႃႈ။ လၢပ်ႇၶႃႈႁႅင်းဢႃႈ။ မီးယင်ၶႃႈလႃႇပီႈ။ ယိုမ်ႈၸွႆႈမဵတ်ႉဢႃႈ။ မေႃဝေႇလိူဝ်ၼႆႉ ဢၼ်ၼၼ်ႉဝႃႈ ဢေႃႈ လႆႈႁူဝ်မႃး။ ၶႃႈလႆႈႁူဝ်လႆႈတူဝ်မႃးဢဝ်ၼႃႇ တူဝ်ယၢင်ႇၼၼ်ႉၼႃႇ ၶျုတ်ႉၶူင်း။ ၼႆႉၵေႃႈ လူတ်ႉတႆးၵေႃႈ ႁွမ်ယိုမ်ႈဢႃႈ။ ဢၼ်ၼႆႉပဵၼ်မၢၵ်ႇႁူင်း ဢၢႆႈလူတ်ႉတူဝ် လူတ်ႉလႆႈမႃးသွင်ဢၼ်ၵွၼ်ႇ။ မိုဝ်းၼႆႉ မႅပ်ႇလႆႈ မီးမူႇၼႃႇ။ ၸိူၵ်ႈၵေႃႇ ဢသဝိၼ်းသုသၢၼ်။ ဢူဝ်ႈႁူဝ်ႈ မိူၼ်ဢသဝိၼ်းလူႇထဵဝ်လႄႈဝႃႈ။ မၼ်းႁႄႉၼႃႇ မၼ်းႁႄႉၼႃႇၼႃႇဝႆႉ မၼ်းႁႄႉတၢင်းၵႂႃႇၼႃႇဝႆႉ။ ၼၢႆးသႂ်ႇဝႆႉၼႆၶႃႈ။ ႁူႉတႂ်ႈ ႁူႉတူဝ်မိူဝ်ႈသၢႆၵႂႃႇ တႄႉၵေႃႈ ဢူဝ်ႇၶေႇ မႃးပွင်ႇမိူင်းၽိတ်းၼႆႉၶႃႈ ဢွၼ်မႃးသၵ်ႉဝႃႈၼၼ်ၼႃႇ။ မိူင်းၽိတ်းၼႆႉၶႃႈ ယၢမ်ႈဢွၼ်မႃးဝႃႈ ယၢမ်ႈဢွၼ်မႃးလႄႇၸွတ်ႇမူတ်းယဝ်ႉ မိူင်းၽိတ်းၼႆႉ။ မႃးၵဵပ်းၵဝ်ႈသူင်ၶမ်းလႆႈဢၼ်ၼႆႉ။ လႆႈၶိုၼ်ႈၵၢင်မႃးယဝ်ႉ။ ပၼ်ႁၢင်ႈပၼ်တဝ်ႈလိူတ်ႈ တဵမ်ပၼ်လိူတ်ႈၶူၼ်ဝႃႈ။ ဢူဝ်ႇၶေႇ ၶဝ်ႈမႁႃလႆးလႆႈယဝ်ႉၼႆလႄႈ ဢွၼ်လႄႇၸွတ်ႇယဝ်ႉၼႃႇ။ ယွၼ်းဝၢပ်ႇမႃးတီႈၼႆႈၵွၼ်ႇ ၵထွမ်ႉတူမ်ႈၵုင်ႈ ထွမ်ႉတူမ်ႈၵုင်ႈတူမ်ႈဢႃႈ။ ၽႂ်ၶႂ်ႈသိုဝ်ႉၵုင်ႈၵေႃႈလႆႈၼႃႇ ၼႂ်းၼၢင်းၶၢႆၵႃႈၼႃႇဝႆႉ။ ပေႃးၵိၼ်ယဝ်ႉၼႃႇ တေႁႄႉဝႆႉၼႆ မၢင်ႁဝ်းႁႅင်း ၶႃႈသိုဝ်ႉဝႆႉသွင်တူဝ်ၼၼ်ႉ ၶႃႈဢမ်ႇလႆႈၵိၼ် ႁႂ်ႈဝႃႈဢမ်ႇလႆႈဝႃႈ။ မၼ်းဢွၼ်ၼႆႉ ၼႆႉလူး ၵုင်ႈတူမ်ႈ คุณโบ HP แต่จะทำให้ติดสถานะติดพิษ ဢူဝ်ႈႁူဝ် ၼႆႉၵေႃႈ ႁႂ်ႈပဵၼ်ဢီႈယၢင်ႇၼႃႇ ၶၼၢတ်ႈတေႁႂ်ႈႁဝ်းတိတ်းၽိတ်းလႄႈ။ သၢင်ႈၶွင်ၼႃႇၶႃႈ ဢမ်ႇလႆႈသၢင်ႈၶွင်ႁိုင်ယဝ်ႉ သၢင်ႈၶွင်မီးပရယူတ်ႇ။ ขว้างใส่ศัตรูโดยใช้ HP เพื่อสร้างความเสียหาย พลังเวทศักดิ์สิทธิ์ เพื่อสร้างดวงวิญญาณออก วิญญาณอาฆาต ၶႂ်ႈသၢင်ႈၵေႃႈ မႃးသၢင်ႈၶႃႈလႃႈ။ ၶႃႈၵေႃႈဢမ်ႇႁူႉ ဢဝ်ဝႃႈလႆႈလိၼ်လီ။ ဢၼ်ၼႆႉလီ တူၼ်ႈဢွၼ်ႇၽလိၵ်ႈၵႅဝ်ႈယႅၵ်ႉၶႅင် ၶႃႈၼႃႇ မီးတူၼ်ႈဢွၼ်ႇၽလိၵ်ႈၵႅဝ်ႈယႅၵ်ႉၶႅင် ဢၼ်ႁၢင်ႈၼမ်ႉၶႅမ်ၵႂႃႇမၢင်ၵုင်ႈ ၶဝ်ႈလိူၵ်ႈၵႄႈႁႃႉၼၼ်ႉၼႃႇ။ ဢဝ်ၶွင်မႃးသႂ်ႇဝႆႉၵွၼ်ႇ ပိူဝ်ႈလႆႈၵိၼ်။ ႁႂ်ႈဢဝ် ႁႂ်ႈယႃႈၼႆႉသႂ်ႇဝႆႉၵွၼ်ႇလႄႈ ၵၼ်ႉႁဵတ်းမႃး။ ႁၼ်ဝေးလႃးပဵၼ်ၵၢင်ၶိုၼ်းလႆႈလူး။ ၶဝ်ဝႃႈ ပေႃးၵႂႃႇၵၢင်ၶိုၼ်း ဝၢင်းဢတၢတ်ႇတီႈ မၼ်းတေမီးၼူၵ်ႉႁူဝ်ၵႃမႃးမၢင်ႇၶႃႈၼႃႇ။ မၼ်းဢၢတ်ႇပဵၼ်တီႈလႂ်လႆႈၶႃႈ ဢမ်ႇႁူႉ။ ၵေႃႈယၢဝ်းၵေႃႈယၢဝ်း ဢမ်ႇယၢဝ်းၵေႃႈ ၵႆႉမႃးမၢင်ႇမႂ်ႇဢႃႈ။ တီႈၼႆႈယွင်ႈ ဢူဝ်းႁူဝ် ၸႂ်တႄႉ။ ၵိၼ်ၵုင်ႈၵွၼ်ႇ။ ဢူဝ်းႁူဝ် ၸႂ်ယဵၼ်လႄႈပီႈ။ ဢူဝ်း ၸႅင်ႈလိူဝ်။ ႁၢႆဢႃႈ လိူတ်ႈၶႃႈလႆႈမူတ်းဢႃႈ။ ဢူဝ်းႁူဝ်း တဵမ်တဵမ်။ ဢူဝ်း ၺႃးၵႃႇသၵ်းတၢႆဢႃႈ။ ဢူဝ်ႇၶေႇ ပဵၼ်ၵၢင်ၶိုၼ်းၼႆႉ မၢင်မႂ်ႇၶႃႈ လႆႈၵေႃႈ ယႃႇလိုမ်းပိၼ်ႇဝေးလႃးၼႃႇ၊ ပေႃးဢမ်ႇပိၼ်ႇဝေးလႃး ၵႂႃႇဢမ်ႇႁၼ်ၵေႃႈ။ ၺႃးၵႃႇသၵ်းတၢႆဢႃႈ ၶၢဝ်းလိူဝ်။ ၵဵပ်းလုၼ်းၵွၼ်ႇ ပဵၼ်လၢႆးပိူၼ်ႈ။ သၵ်းယၢင်ႇၼၼ်ႉ။ ယွၼ်ႉဝေႇလႃးၼွၵ်ႈဢိတ်းၶႃႈ။ မႃးၼႃးၼၢၼ်းၶိုၼ်ႈဢႃႈမေႃႈ။ တၢႆမႃး ယႄႈ ယႄႈ ယႄႈ။ ႁိူၺ်း ၼႃႇမေႃႈ တၢႆသၢမ်သိပ်းၵေႃႉမေႃႈ။ မိူဝ်ႈၵႆႈ ပၢႆမႃး ယၢင်းသၵ်းတၢႆ။ ဢူဝ်ႇၶေႇၼႃႇ တေမူတ်းလီၼႃႇ ဢဝ်ၵၼ်မႃးလႄႈၼႃႇ ၵႂႃႇၶဝ်ႈဢၼ်ၼၼ်ႉလႃႈ။ ဝၢပ်ႇၵႂႃႇဝႃႈ ၵႂႃႇၶဝ်ႈမႁႃလႆးဢေႃႈ။ ၵမ်းၶႃႈၵေႃႈ ၶႃႈႁႃတၢင်းၶဝ်ႈၵၼ် လိုမ်းတၢင်းၶဝ်ႈၵွၼ်ႇၼႆႉ ၼႆႉငၢႆႈယွၼ်ႉတၢင်းၼႆႉ။ ၵေႃႈမိူၼ်ၸႂ်ႁႄႉ တႄႉတၢင်းၼႆႉ ၽၢတ်ႇတၢင်းၶဝ်ႈ ဢၼ်တူၼ်ႈမႆႉၼၼ်ႉ မီးမၢၵ်ႇမႆႉသီၶမ်း မၢၵ်ႇမႆႉထွင်း ႁႂ်ႈပၼ်ၵဵပ်းၶႃႈၼၼ်ႉ ၼိုင်ႈလုၵ်ႈ။ ၶႃႈမႃးၵဵပ်းဢဝ်ၶႃႈ လိုမ်းဢတ်းၶလိပ်ႉၼႃႇ။ ၶႃႈမႃးၵဵပ်းဢဝ် မၼ်းယူႇၼႂ်းမၢၵ်ႇမႆႉၶမ်း။ တႄႉၵေႃႈ ၶဝ်ၵေႃႈလႆႈလဵၼ်ႈမႃးၸွမ်းၶႃႈ မိူဝ်ႈလႆႈၵဵပ်းၵေႃႈ မႃးၵဵပ်းလႆႈ။ လႄႇတူၺ်းၼႃႈ ၼႆႉယင်းမီးၶွင်မၼ်းၵဵပ်းၼႆႉ။ ႁွင်ႈဢသဝိၼ်း ႁွင်ႈဢသဝိၼ်းလႆႈ။ ဢိူဝ်ႈ ဢၼ်ၼၼ်ႉ ၶႃႈလႆႈမႃးလႆႈၵဵပ်းဝႆႉ ယိုဝ်းဢဝ်လႆႈယဝ်ႉၼေႃႈ။ ယိုဝ်းဢဝ်တၢႆယဝ်ႉ ႁႃယွၼ်းသႂ်ႇပိူင်ၵၢင်ၶႃႈ။ ၶႃႈၶၢၼ်ႉလူင်းၵႂႃႇ လႆႈၶိုၼ်းမႃး။ ၵၢင်ၵွၼ်ႇၵၢင်ထႅၵ်ႈၶႃႈၵေႃႈ လႆႈဢပ်ႉလႄႈဝႆႉၶႃႈ လႆႈဢီႈတီႈမွၵ်ႇထိုင်ဢႃႈ။ ယင်းၶိုၼ်ႈၼႆယူႇၼႂ်းၼႆႉလႄႈ။ ဢူဝ်ႈႁူဝ်ႈ တၢႆ။ ၸမ်တေႁၢႆၵႂႃႇၶႃႈဝႃႈၶႃႈ။ ဢေႃႈ ၶႃႈဝႃႈလႄႈ ဢူဝ်ႈႁူဝ်ႈ။ ၵမ်ႈၼမ်ႁႂ်ႈၶိုၼ်းမႃးမႂ်ႇ သေဝေႇလႃးၼႃႇ။ ယူႇသိုဝ်ႈလၢႆ မၼ်းၵေႃႈသိုဝ်ႈၼႆႉၼႃႇ။ တႃႇဢဝ်ဢၼ်ၼႆႉႁေၵေႃႈ မႃးၼင်ႈၵူတ်းတတ်းၶလိပ်ႉဝႆႉဢဝ်ယဝ်ႉၼႃႇ။ ႁႂ်ႈလႆႈၸူမ်းဝႃႈ ပႆႇတၼ်းၶဝ်ႈမႁႃလႆး ၶလိပ်ႉၼႆႉလႄႈ ၶလိပ်ႉၼႃႈၵႆႈၶဝ်ႈၵႃႈ။ တဝ်ႈသွင်ၶၢမ်ႈယၢင်ႇၵေႃႈ ဢမ်ႇႁူႉၶႃႈၼႃႇ မၼ်းလႆႈမႃးၵဵပ်းဝႆႉဝႃႈ။ လွၵ်ႇၵေႃႈဢမ်ႇလႆႈ ယင်းဝႃႈ။ တေလိူဝ်ဢဝ်ဢႃႈ။ ၼႃႇ။ ၸဝ်ႈသူင်ၶမ်း လႅၼ်ႈတႅင်း ၸဝ်ႈသူင်ၶမ်းမၼ်းယင်းဢဝ်ၽႂ်လႅၼ်ႈသၢႆႁွၵ်ႇၵေႃႈၼၼ်ႉၼႃႇ။ ဢူဝ်ႇၶေႇ မႃးၵႂႃႇဝႆးၼႆႉ။ ယွၼ်းသႂ်ႇတူၺ်းၼႃႇ ယွၼ်းသႂ်ႇလႆႈၵေႃႈ သႂ်ႇႁွၵ်ႇလႆႈၵေႃႈယဝ်ႉၼႃႇ မႆႉလူမ်ႉမီးလူး ၶႃႈလႆႈ ၶႃႈဝႃႈလႆႈ ဢဝ်ဝႆႉသႂ်ႇႁွၵ်ႇၼႃႇ။ ဢၼ်ၵႂႃႇၵဵပ်းမႃးၼႃႇ ဢၼ်မႃးလႆႈ 1,200 ၵမ်းၵေႃႈ လၢၼ်ႉ တၢင်ႇလႆႈဝႆႉသႂ်ႇၼႆႉၵေႃႈယဝ်ႉၼေႃႈ ၼႆႉၵေႃႈလႆႈသႂ်ႇၼမ် ၼႆႉၶႃႈဝႃႈ ၼႆႉၵေႃႈၶႃႈၵဵပ်းမႃး မိူဝ်ႈဢွၼ်ႇၵေႃႈၵဵပ်းမႃးမိူဝ်ႈၵႆႈၼေႃႈ။ သႂ်ႇႁွၵ်ႇသွင်ပၢႆလႆႈလႆႈဢႃႈ မၼ်ႈၸႂ်လႄႈလူး ၼႆႉမၼ်းၸိုင် ဢူဝ်ႈႁူဝ် ၼႆႉၵေႃႈ ၶႅပ်းဝႆႉၵွၼ်ႇလူးၼႆႉ။ ဢူဝ်ႈႁူဝ် ဢၼ်ၼၼ်ႉ ပႆႇယၢမ်ႈမႃးၵဵပ်းဝႆႉ ပွၵ်ႈ ၸႂ်ႈတူၺ်းယဝ်ႉဝႃႈ။ ဢဝ်ဢၼ်မိူဝ်ႈၵႆႈၼၼ်ႉလူး။ လႅၼ်ႈၵႂႃႇတႅင်းမၼ်း ၸဝ်ႈသွင်ၵမ်းႁွၵ်ႇလႄႈ။ ၼႆႉၵေႃႈ ထႄႉၶႃႈဝႃႈ သႂ်ႇပၼ်ၸၢတ်ႈထၢၵ်ႈသိၼ်ၼႆႉ ၼၼ်ႉလူၺ်ႈ။ ဢၼ်ၼၼ်ႉ ပႆႇယၢမ်ႈၵဵပ်းဝႃႈၼႃႇ ထႄႉယၢင်ႇၼႃႇ။ ဢူဝ်ႇၶေႇၶႃႈ ယွၼ်းတတ်းၶလိပ်ႉဝႆႉၵႃႈၼႆႉၵွၼ်ႇၼေႃႈၶႃႈ။ ၶလိပ်ႉ 22 ဢၼ်လႂ်တတ်းလႆႈၵေႃႈ ၵႂႃႇဢွၵ်ႇၵႂႃႇတတ်းပႅတ်ႈ ဢၼ်ၶႃႈတၢႆၼမ်ၼမ်ၼႆႉၵေႃႈ ဢဝ်လူင်းႁႂ်ႈၶိုၼ်းမႃးလဵၼ်ႈမႂ်ႇ။ ဢူဝ်ႇၶေႇ မႂ်ႇသုင်ၶႃႈ။